ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵွပ်ႈပိူဝ်ႈၺၢၼ်ႇလႄႈ ႁၼ်ဢၼ်မၢၼ်ႇၸႂ် ႁေႃးဝႆႉမိူဝ်ႈဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၵမ်းဢွၼ်တၢင်းၼႆႉၵေႃႈ ႁဝ်းၶႃႈ ယေႃးၵီႇ တင်းမူတ်းတင်းသဵင်ႈ ပၼ်ၵၼ်ႁပ်ႉတွၼ်ႈ သြႃႇၸဝ်ႈႁဝ်းၶႃႈ၊ သြႃႇသမႃးႁဝ်းၶႃႈသေ ဝႆႈသႃ သႃႇထု သၢမ်ၵမ်းၶႃႈ။ သႃႇထု သႃႇထု သႃႇထု။ ၵွၼ်ႇႁဝ်းတေၼင်ႈၽႃႇဝၼႃႇ ၵူႈၵမ်းၵမ်း ႁဝ်းၶႃႈ ၽွမ်ႉၵၼ်ဝႆႈသႃ ရတၼႃႇမျၢတ်ႈသၢမ်ၸဝ်ႈသေၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇထု။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ တေလႆႈလူႇၵၼ်ႇတႃႇႁႃႈပိုင်ႈႁႃႈပႃး တမ်းတီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတပႃႇဝင်ႇ ပုတ်ႉထသ်ႉသ ပရိဇ်ႉၸသ်ႉသႃႇမိ။ ၵႃႈတီႈၶၼ်ႇထႃႇႁႃႈပိုင်ႈ ပိင်ႇၺၢတ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတပႃႇဝင်ႇ ထမ်ႇမသ်ႉသ ပရိဇ်ႉၸသ်ႉသႃႇမိ။ ၵႃႈတီႈၶၼ်ႇထႃႇႁႃႈပိုင်ႈ ပိင်ႇၺၢတ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတပႃႇဝင်ႇ သင်ႇၶသ်ႉသ ပရိဇ်ႉၸသ်ႉသႃႇမိ။ ၵႃႈတီႈၶၼ်ႇထႃႇႁႃႈပိုင်ႈ ပိင်ႇၺၢတ်ႈၼႆႉ လူႇတၢၼ်းဢရိယႃႇသင်ႇၶၸဝ်ႈႁဝ်းဢေႃႈ။ ဢွၼ်ၵၼ်မွပ်ႈလူင်းသေ ၽွမ်ႉၵၼ်ၵၼ်ႇတေႃး ဢရိယႃႇပႅတ်ႇၸဝ်ႈ ၵူႈၸဝ်ႈၸဝ်ႈ ထႅင်ႈၵမ်းၼိုင်ႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပွႆႇဝၢင်းၵႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ်ဢၼ်ႇတရၢႆးလူင် ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလၢႆၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈဝႆႉသေ ႁတ်းထၼႃႇသေ ၽႃႇဝတြႃးပၺ်ႇၺႃႇလႄႈ ပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၸူၼ်းၵၼ်ႁၼ် တုၵ်ႉၶ တုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပျႃႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉၼႆ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင် ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေၵၼ်ႈတေသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆႉ သင်ႁဵတ်းႁႂ်ႈႁဝ်း လပ်းငဝ်ႁဝ်းၼွၼ်းၼႆႉ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ပေႃးၶဵင်ႈၼႃႇၼၼ်ႉ ဢဝ်သတိၼမ်းၼႃႈလႄႈၶဵင်ႈဢႃႈ။ ႁဝ်းၵႂႃႇမၢတ်ႈမၢႆၸွမ်းၸဵပ်း တူၺ်းၸဵပ်းယူႇ ၵူၺ်းၵႃႈ ဢမ်ႇႁူႉၸၵ်းၸဵပ်းၵေႃႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢဝ်သတိၼမ်းၼႃႈ။ မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးမၼ်းတူၵ်းလုၵ်းတူၵ်းသင်မႃးၵေႃႈ လိူဝ်ၸႂ်။ ယွၼ်ႇယၢၼ်းၼႃႇသမ်ႉၼႆႉ မိူၼ်ၼင်ႇ ဝူဝ်းတီႈဢၼ်မၼ်း ဢဝ်ၸႂ်ဝူဝ်းဝႃႈၼၼ်ႉၼႃႇ၊ ပေႃးယွၼ်ႇယၢၼ်းၼႃႇ ဢဝ်သမႃႇထိၼမ်းၼႃႈၼၼ်ႉၼႃႇ၊ ဢမ်ႇဝူၼ်ႉသင်ၼၼ်ႉၼႃႇ၊ ႁၼ်ယူႇသမ်ႉဢမ်ႇဝူၼ်ႉၼႆ ႁွင်ႉဝႃႈ ဢဝ်သမႃႇထိၼမ်းၼႃႈ၊ ဝူၼ်ႉယူႇသမ်ႉဢမ်ႇႁၼ်ၼႆ ဢဝ်သတိၼမ်းၼႃႈ။ ၸင်ႇဝႃႈ မၸ်ႉၸျိမပတိပတႃႇၼႆ သဵၼ်ႈတၢင်းသၢႆၵၢင်ၼႆ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ၸင်ႇတေႁွင်ႉဝႃႈ မၸ်ႉၸျိမ၊ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းၼႃႇ။ ၸင်ႇဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉၼႆ မၼ်းၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ၶိုဝ်းမၼ်းပဵၼ်တၢမ်သၽႃႇဝ ယႃႇပေၵႂႃႇၸွမ်းတူၺ်းမၼ်းပူၼ်ႉတီႈၸဵပ်းၼႆႉ။ ယႃႇပေၵႂႃႇမၢတ်ႈမၢႆၸဵပ်းပူၼ်ႉတီႈ ၸဵပ်းၼႆႉ မၼ်းပဵၼ်လွင်ႈၶွင်ၸဵပ်းၵူၺ်း။ ႁဝ်းတူၺ်းဢမ်ႇတူၺ်းၵေႃႈ မၼ်းတိုၼ်းၸဵပ်းယူႇဢႃႈ။ ဢၼ်မၼ်းၸဵပ်းယူႇၼႆႉ မၼ်းၶၢၼ်ၸႂ်၊ ဢၼ်မၼ်းၶၢၼ်ၸႂ်ၼႆႉ ၶိုဝ်းႁဝ်းဝၢင်းတီႈဢၼ်ႁူႉဝႃႈမၼ်းၶၢၼ်ၸႂ်ၼၼ်ႉၼႃႇ။ တူဝ်ၸဵပ်းၵေႃႈ ပဵၼ်တူဝ်ၸဵပ်းၵူၺ်း၊ ဢၼ်ႁူႉၸဵပ်းမၼ်းၼႃႇ တေလႆႈဝၢင်းတတ်းတီႈဢၼ်ႁူႉၸဵပ်းဢႃႈ။ ယႃႇပေၵႂႃႇၸွမ်းတတ်းၸဵပ်း။ ပေႃးၸွမ်းတတ်းၸဵပ်းၼႆ မၼ်းၶႂ်ႈသၼ်ႇ။ ပေႃးတူၺ်းၵႂႃႇတူၺ်းမႃးၼႆ ၶႂ်ႈသၼ်ႇ၊ ပေႃးဢမ်ႇသၼ်ႇၼႆၵေႃႈ မၼ်းၵွႆးၵွႆးလဵၵ်ႉလဵၵ်ႉလဵၵ်ႉၵႂႃႇ မၼ်းၵေႃႈၽႅၼ်ႇၸဵပ်းဢႃႈ။ ၵူၺ်းၵႃႈ လွင်ႈၸဵပ်းၼႆႉၼႆၵေႃႈ မၼ်းပဵၼ်လွင်ႈမၼ်းၼႃႇ။ ဢၼ်လွင်ႈႁဝ်းတႄႉ ႁဝ်းလူဝ်ႇႁူႉဢႃႈ၊ ဢၼ်မၼ်းၸဵပ်းၼႆႉ မၼ်းသိူဝ်းၸႂ်ဢႃႈ မၼ်းၶၢၼ်ၸႂ်ဢႃႈၼႆ မၼ်းၶၢၼ်ၸႂ်။ ဢၼ်ၶၢၼ်ၸႂ်ၼႆႉ လူဝ်ႇပဵၼ်တုၵ်ႉၶၼႆ ပဵၼ်သုၶၼႆ ပဵၼ်တုၵ်ႉၶ။ ၸွင်ႇမၼ်းဢုပ်ႉပိူင်ႇလႆႈယူႇႁိုဝ်ၼႆ ဢမ်ႇလႆႈ။ မၼ်းပဵၼ်ႁဝ်းဢႃႈ ဢမ်ႇပဵၼ်ႁဝ်းၼၼ်ႉၼႆ ဢမ်ႇပဵၼ်ႁဝ်းၼႆ။ ပေႃးဢမ်ႇပဵၼ်ႁဝ်း မၼ်းပဵၼ်သင်လႃႇ။ ပႃႇလိႁွင်ႉဝႃႈ ဢၼတ်ႉတၼၼ်ႉၼႃႇ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်ဢၼ်ၼႆႉ။ မၢင်ၽွင်ႈမၢင်ပွၵ်ႈၼႆႉ ႁဝ်းယၢမ်ႈၽိုၵ်းဢၼိၸ်ႉၸ ႁဝ်းယၢမ်ႈၽိုၵ်း မၢတ်ႈမၢႆဢဝ်သတိမႃးႁႅင်းပူၼ်ႉၼႆ မၢင်ပွၵ်ႈၼႆႉ ႁဝ်းလိုမ်းလႄႈ ႁဝ်းသမ်ႉၵႂႃႇတူၺ်းၸွမ်းဢႃႈ။ ဢၼ်ၼႆႉ ၶိုဝ်းႁဝ်းထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်းၼၼ်ႉၼႃႇ။ ဢၼ်ထွမ်ႇၼႆႉ ၶိုဝ်းၶဝ်ႈၸႂ်လီလီ ယဝ်ႉၵေႃႈ လူဝ်ႇဢဝ်ဢိတ်းဢိတ်း၊ ပေႃးဢဝ်ၼမ်ၵေႃႈ ဢမ်ႇႁူႉလီ ႁဵတ်းႁိုဝ် ဢဝ်ဢိတ်းဢိတ်းၵေႃႈလႆႈဢႃႈ။ ၵူၺ်းၵႃႈ ဢၼ်ႁဵတ်းၼႆႉ တေလႆႈႁဵတ်းၼမ်ၼမ်၊ တေလႆႈမီးလွင်ႈတၢင်းယိူၼ်ႉၼမ်ၼမ်။ တၢၼ်ႇမၼ်းတေၽဝ်ၵိလေႇသႃႇၼႆႉၼႆ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးဢႃႈ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ မိူၼ်ႁဝ်းတေၶီႇလူတ်ႉၶီႇၵႃးၼႆႉ ႁဝ်းတေၶီႇယၢင်ႇၵႂႃႇတၢင်းလႂ် ၼိုင်ႈတီႈၼိုင်ႈတၢင်းၼႆႉ ႁဝ်းတေလႆႈဝႆႉတူဝ်ၼိမ်ၸႂ်ၼိမ် တေလႆႈတူၺ်းသဵၼ်ႈတၢင်းလီလီဢႃႈ။ ပေႃးၵုမ်ႇၵႃႈဝိတ်းသၢႆႉဝိတ်းၶႂႃ ၵုမ်ႇၵႃႈမႆႈၸႂ်ယူႇၼႆ မၼ်းဢမ်ႇႁွတ်ႈဢႃႈ။ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ မိူၼ်ႁိုဝ်လႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသႃႇၼႆႉ မၼ်းမိူၼ်ၼမ်ႉမၼ်းလူတ်ႉဢႃႈ။ မိူၼ်ႁဝ်းတေႁေႃႈၵႃးၼၼ်ႉၼႃႇ။ ႁဝ်းတေဢဵၼ်းၼၢၼ်းၵႂႃႇ ႁဝ်းဝႃႈ လုၵ်ႉၵဵင်းတုင်တေမႃးတႃႈၶီႈလဵၵ်းဢီႈသင် လုၵ်ႉမႄႈသၢႆတေမႃး တႃႈၶီႈလဵၵ်းလႄႈသင် ၼၼ်ႉၵေႃႈ လုၵ်ႉတႃႈၶီႈလဵၵ်းတေၵႂႃႇၵဵင်းတုင်လႄႈသင် ၸိူဝ်းၼႆႉ ႁဝ်းၵေႃႈဢဝ်ၼမ်ႉမၼ်းသႂ်ႇ လီလီဢႃႈ တေႁွတ်ႈဢမ်ႇႁွတ်ႈၵဵင်းတုင်ၼႆႉ ၼႂ်းၶၢဝ်းတၢင်း 3 ၼႃႇရီႇၶွႆး 4 ၼႃႇရီႇၼႆႉ ႁဝ်းဝႃႈ ႁဝ်းၵေႃႈ ႁၢင်ႈႁႅၼ်းၼမ်ႉမၼ်းဝႆႉလီလီဢႃႈ။ ဢၼ်ၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼႆႉ ပေႃးဢမ်ႇမီးၼမ်ႉမၼ်းၵေႃႈ ၵႃးၼႆႉ ဢမ်ႇၸၢင်ႈႁွတ်ႈလႆႈ။ တူဝ်ႁဝ်းၼႆႉ မၼ်းမိူၼ်ၼင်ႇၵႃး တူဝ်ႁဝ်းၼၼ်ႉ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၵေႃႈ ႁဝ်းၵေႃႈ ၸႅတ်ႈတူၺ်းလီလီဢႃႈ။ ၶႃလီမိုဝ်းလီယူႇႁႃႉ၊ မၢၵ်ႇယၢင်မၼ်း မီးလူမ်းလီယူႇႁႃႉ၊ လိၵ်ႈမၼ်းၶႅမ်ႉယူႇႁႃႉ၊ ၸိူဝ်းၼႆႉ ႁဝ်းၵေႃႈ ထတ်းသၢင်တူၺ်းလီလီယဝ်ႉ ႁဝ်းၸင်ႇတေဢွၵ်ႇၶၢဝ်းတၢင်းဢႃႈ။ မိူၼ်ႁဝ်းၼင်ႈလူတ်ႉၼၼ်ႉၵေႃႈ ၵႃႈၼႆႉ သၢမ်မႃးၼႆႉ ၸႂ်ႁဝ်းၼႆႉ မိူၼ်ၼင်ႇၵူၼ်းႁေႃႈမၼ်းၼႃႇ။ ဢၼ်ယၢၼ်ႇပိင်ႇၺႃႇၼႆႉ ႁဝ်းမႃးႁၼ်ယူႇမိူဝ်ႈလဵဝ်ၼႆႉ ၼိုင်ႈ ႁဝ်းမီးၵႃးယဝ်ႉ၊ သွင် ႁဝ်းမီးၼမ်ႉမၼ်းသႂ်ႇယဝ်ႉ၊ သၢမ် ႁဝ်းမီးၵူၼ်းႁေႃႈယဝ်ႉ။ ၵူၺ်းၵႃႈ ပေႃးႁဝ်းဢမ်ႇႁူႉၸၵ်းသဵၼ်ႈတၢင်းၼႆၵေႃႈ ဢမ်ႇႁူႉဝႃႈတေႁေႃႈၵႂႃႇတီႈလႂ်ၼင်ႇၵဝ်ႇ။ မၢင်ၽွင်ႈမၢင်ပွၵ်ႈၼႆႉ ၼႂ်းမိူင်းတႃႈၶီႈလဵၵ်း တင်းမူတ်းတင်းသဵင်ႈၼႆႉ မၢင်ပွၵ်ႈမၢင်တီႈၼႆႉ ႁဝ်းယင်းဢမ်ႇႁွတ်ႈၵေႃႈမီး မီးတင်းၼမ် ဢၼ်ႁဝ်းဢမ်ႇပႆႇယၢမ်ႈမိူဝ်းၼၼ်ႉ။ မၼ်းၵႂၢင်ႈမွၵ်ႈႁိုဝ် မၼ်းယႂ်ႇမွၵ်ႈႁိုဝ် မီးဝၢၼ်ႈတီႈလႂ်ၽွင်ႈ တီႈလႂ်မီးၵူၼ်းယူႇၽွင်ႈၼႆ ႁဝ်းယင်းဢမ်ႇႁွတ်ႈ ဢမ်ႇထိုင်သဵင်ႈသဵင်ႈဢႃႈ။ မိူၼ်ၵဵင်းတုင်ၵေႃႈၼၼ်ၼႃႇ။ တီႈဢၼ်ႁဝ်းဢမ်ႇႁူႉၵေႃႈ ယင်းတိုၵ်ႉမီးတင်းၼမ်ဢႃႈ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈႁဝ်းဢမ်ႇႁူႉသဵၼ်ႈတၢင်းၼၼ်ႉၼႃႇ ႁဝ်းၸင်ႇတေမႃးၽိုၵ်းၼင်ႇႁိုဝ်လႄႈ ႁဝ်းတေၵႂႃႇၸိူင်ႉႁိုဝ်။ ဢၼ်တီႈပိူၼ်ႈႁူႉသဵၼ်ႈတၢင်းၼၼ်ႉ ဢၼ်ၼႆႉမၼ်းယၢပ်ႇၼႆႉ ပေႃးပဵၼ်ၵႃးၵေႃႈ တေလႆႈၸႂ်ႉၵႃးၾူဝ်းဝီးၼႆႉၼႃႇ။ ႁဝ်းဝႃႈ သဵၼ်ႈတၢင်းမၼ်းၶႂ်ႈသုင်ဝႆႉ ၶႂ်ႈၸၢၼ်းဝႆႉၼိုင်ႈၼႆႉ တေလႆႈမီးၵႃးသုင်သုင်ဢိတ်းၼိုင်ႈ။ ပေႃးၵႃးထႅမ်ၼႆႉ ဢမ်ႇလႆႈ ၵႂႃႇဢမ်ႇလႆႈၼႆႉ ႁဝ်းဝႃႈ ဢထိပ်ႉပႄႇမၼ်း။ မိူၼ်ၼင်ႇႁဝ်းလႆႈမႃး တူဝ်ၶၼ်ႇထႃႇၼႆႉ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႄးသၢၼ်ၼႆႉ မၼ်းမိူၼ်ၼမ်ႉမၼ်းၵႃးၼႆႉ မၼ်းၶႂ်ႈၸဵပ်းၵေႃႈ ယႃႇပေၵူဝ်။ ပေႃးဢမ်ႇမီးၸဵပ်းၼႆၵေႃႈ မိူၼ်ဢမ်ႇမီးၼမ်ႉမၼ်းၼႃႇ ၵႃးဢမ်ႇမီးၼမ်ႉမၼ်းၼႃႇ မၼ်းတေၵႂႃႇၸိူင်ႉႁိုဝ် ဢမ်ႇၵႂႃႇလႆႈ။ ၸင်ႇဝႃႈ ယႃႇပေၵႂႃႇတူၺ်းတီႈၸဵပ်း မၼ်းပဵၼ်လွင်ႈၼမ်ႉမၼ်း ႁဝ်းလူဝ်ႇသႂ်ႇတဵမ်ၵႂႃႇယဝ်ႉဢႃႈ။ ဢၼ်ႁဝ်းလူဝ်ႇတူၺ်းၼႆႉ ႁဝ်းမိူၼ်ၼင်ႇၵူၼ်းႁေႃႈၼႆႉ ႁဝ်းလူဝ်ႇတူၺ်းသဵၼ်ႈတၢင်းသၢႆတၢင်းၼႆႉၵႂႃႇတိၵ်းတိၵ်း။ တူဝ်ႁဝ်းၼၼ်ႉၵေႃႈ ႁဝ်းယႃႇပေၵႂႃႇတိတ်းၸပ်းၵပ်းမၼ်းပူၼ်ႉတီႈ။ ပေႃးၵႂႃႇတိတ်းၸပ်းၵပ်းပူၼ်ႉတီႈၼႆႉ ႁဝ်းမႆႈၸႂ်ၵႃးႁဝ်းၵမ်းၼႆႉ မိူၼ်ႁဝ်းၶီႇသဵင်ႇၵႄႇၶီႇၵႃးၸိူဝ်းၼႆႉ ပဵၼ်ႁိုဝ်ၼေႃႈ မၢင်လွၵ်းမၼ်းပွင်ႁႃႉ ဢမ်ႇပွင်ႁႃႉၼႆ ၵုမ်ႇၵႃႈမႆႈၸႂ် ဢူဝ်ႈ ဝိၼ်ႇသၢႆႉဝိၼ်ႇၶႂႃ တိၵ်းတိၵ်းၼႆၵေႃႈ ပေႃးၶိတ်းတူၵ်းလွႆဢႃႈ ၵႃးၼၼ်ႉ။ တူဝ်ႁဝ်းၼႆႉ မၼ်းမိူၼ်ၼင်ႇၵႃး၊ ၸႂ်ႁဝ်းၼႆႉ သမ်ႉမိူၼ်ၼင်ႇၵူၼ်းႁေႃႈ တေလႆႈမီးၼႃႈတီႈပုၼ်ႈၽွၼ်း တႃႇတေထိင်းၽူင်းမႃးလႆးမၼ်းလီလီၵေႃႈ ၶၢဝ်းယၢမ်းလူဝ်ႇႁၢမ်ႈၵေႃႈႁၢမ်ႈႁေ ၶၢဝ်းယၢမ်းလူဝ်ႇယဵပ်ႇၵေႃႈယဵပ်ႇႁေ ၶၢဝ်းယၢမ်းလူဝ်ႇတူၺ်းတၢင်းၵေႃႈတူၺ်းတၢင်းၵႂႃႇႁေ မၼ်းမီးဢၼ်ၼႆႉသၢမ်တူဝ်။ ဝေႇလႃႇၺၢၼ်ႇပိင်ႇၺႃႇၼႆႉ ဢၼ်လႂ်မၼ်းၶိုၼ်ႈၸၼ်ႉဝႆႉ ဢၼ်လႂ်မၼ်းလူင်းတႅမ်ႇဝႆႉ ဢၼ်ၼၼ်ႉမၼ်းပဵၼ်သဵၼ်ႈတၢင်းၵႅပ်ႈ ဢၼ်လႂ်မၼ်းပဵၼ်သဵၼ်ႈတၢင်းလုၵ်ႉဢုင်ႇဝႆႉၼၼ်ႉၼႆၵေႃႈ ႁဝ်းတေလႆႈႁဵၼ်းႁူႉၼႃႇ။ ဢေႃႈ ပေႃးၵႂႃႇၸိူင်ႉၼႆၼႆႉ သဵၼ်ႈတၢင်းၶႂ်ႈၸၼ်ႉဝႆႉ တေလႆႈသႂ်ႇၵေး ယႂ်ႇဝႆႉဢိတ်းၼိုင်ႈၼႃႇလႄႈ မၼ်းတေၶိုၼ်ႈဝႆးလႄႈသင် ၸိူင်ႉၼႆ။ ၵွပ်ႈပိူဝ်ႈၼၼ် ဝိပသ်သၼႃႇၼႆႉ ပဵၼ်သင်ၼႃႇ၊ ထမ်းမီးႁၼ်ဝႃႈ ထမ်းၸႂ်ႁူႉဝႃႈ ဢၼ်ၼႆႉပဵၼ်ဝိပသ်သၼႃႇ။ ၵွပ်ႈပိူဝ်ႈသင်ၼႃႇ တၢင်းလင်ပူၼ်ႉမႃးၼႆႉ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆဝႃႈ ၽြႃးပဵၼ်ၸဝ်ႈ မိူဝ်ႈမၼ်းၸဝ်ႈလႆႈသပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ်ႁူၵ်းမူၼ်းၼၼ်ႉ မၼ်းၸဝ်ႈဢိူၼ်ႈဢွၵ်ႇသဵင်ႁင်းၵူၺ်းဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ ဢၼေႇၵၸႃႇတိ သင်ႇသႃႇရႃႇ ၼၼ်ႉၼႃႇ။ ၼႆႉ ပိူၼ်ႈၵႆႉဢဝ်မႃးသႂ်ႇသၢႆတႃၽြႃးၸဝ်ႈၼႆႉ ပိူၼ်ႈၵႆႉတၢင်ႇ ဢၼေႇၵၸႃႇတိၼႆႉ တီႈတႄႉဢမ်ႇၸႂ်ႈ။ ၽြႃးပဵၼ်ၸဝ်ႈၼႆႉ ဝႃႈၸိူင်ႉႁိုဝ်ၼႆ ဢၼေႇၵၸႃႇတိ သင်ႇသႃႇရႃႇ ဢမ်ႇဢၢၼ်ႇၼပ်ႉၶပ်ႉလႆႈဝႃႈ တၢင်းလင်ပူၼ်ႉမႃး တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉလႄႈ ႁဵတ်းႁႂ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼႆႉ ဢၢၼ်ႇၼပ်ႉၶပ်ႉဢမ်ႇလႆႈဝႃႈ။ ပေႃးတေဝႃႈ တီႈဢၼ်ႁဝ်းဢမ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ ပေႃးတေဢဝ်ၶဵမ်တႅင်းလူင်းၵႂႃႇ ၼႂ်းၽႅၼ်ႇလိၼ်မိူင်းၼႆႉ တီႈလႂ်လႄႈ မၼ်းပဝ်ႇၽၢင် ပႃႇႁဵဝ်ႈသၢင်းႁႅင်းႁဝ်းၼႆႉ ဢမ်ႇမီးဝႃႈ။ တဵမ်ၵႂႃႇပိၵ်ႉ တဵမ်ၵႂႃႇသဵင်ႈသဵင်ႈဝႃႈ။ ၵွင်လုၵ်ႈဢၼ်တေလႆႈတၢႆၼၼ်ႉ ၵွင်ပူၼ်ႉၵႂႃႇလိူဝ် သုင်လိူဝ်သေ လွႆသဝ်မိူင်းၵၼ်ဝႃႈ။ ပေႃးတေဢဝ်တၢင်းတႅၵ်ႈမၼ်းၼႆႉ ၵွပ်ႈပိူဝ်ႈဝႃႈ ဢၼေႇၵၸႃႇတိ သင်ႇသႃႇရႃႇ ဢၢၼ်ႇၼပ်ႉၶပ်ႉဢမ်ႇလႆႈၼၼ်ႉၼႃႇ ႁွင်ႉဝႃႈ ၼႂ်းသင်ႇသႃႇရႃႇၼၼ်ႉ ဢၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢင်းၼႃႈၼၼ်ႉၼႆႉ သမ်ႉတေလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ထႅင်ႈၵႃႈႁိုဝ်ၵေႃႈ တေဢမ်ႇဢၢၼ်ႇၼပ်ႉၶပ်ႉလႆႈၼင်ႇၵဝ်ႇဝႃႈ။ ဢဝိၸ်ႉၸႃႇ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ်ဝႃႈ။ ပၸ်ႉၸယႃႇ သင်ႇၶႃႇရ ပၼ်ႇတူင်ႇလႅၵ်ႈလၢႆႈၶၢႆႉၵႂႃႇ ၼႂ်းသင်ႇၶႃႇရ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵွပ်ႈပိူဝ်ႈဢဝိၸ်ႉၸႃႇဢွၼ်ႁူဝ်ၼႆႉ။ ဢၼ်ၼၼ်ႉ လုၵ်ႉတီႈၼၼ်ႈမႃး ၼင်ႇႁိုဝ်လႄႈ ထမ်းမီး ပေႃးတေလႆႈႁၼ် ထမ်းၸႂ် ပေႃးတေလႆႈႁူႉၼၼ်ႉၼႆႉ မၼ်းၵေႃႈမီးသွင်တူဝ်ဝႆႉၼင်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ မီးသွင်တူဝ်ၼႆႉၵူၺ်း။ ႁဝ်းယူႇတီႈလႂ် သဝ်းတီႈလႂ် ဢၼ်ႁဝ်းမႃးႁၼ် ၸႅင်ႈၸႅင်ႈလႅင်းလႅင်းလီလီၼၼ်ႉၼႃႇ ႁဝ်းမႃးၼင်ႈၼႆႉ မၼ်းႁၼ်လီ။ ဢၼ်ႁဝ်းယူႇၸွမ်းႁေႃၸွမ်းႁိူၼ်းႁဝ်းၼႆႉ မၼ်းတိုၼ်းမီးဝႆႉသေႇသေႇ ၵူၺ်းၵႃႈ ႁဝ်းဢမ်ႇၸွမ်းမၢတ်ႈလၢႆ မၢတ်ႈတွင်းမၼ်းဢမ်ႇလႆႈ ၵွပ်ႈပိူဝ်ႈဝႃႈ ၵၢၼ်မၼ်းၼမ်ၼႃႇ။ ၵၢၼ်ဢၼ်ဢမ်ႇယဝ်ႉ ဢမ်ႇသုတ်းဢမ်ႇသဵင်ႈၼႆႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ဢမ်ႇယဝ်ႉ၊ တေႃႇၼႆႉ တေႃႇထိုင်တၢႆၵေႃႈ ဢမ်ႇယဝ်ႉ။ မၼ်းပဵၼ်ၵၢၼ်ပရႁိတ မၼ်းပဵၼ်ၵၢၼ်တႃႇၵူၼ်းတင်းၼမ်ၼႆႉ မၼ်းဢမ်ႇယဝ်ႉဢီႈပွၵ်ႈဢႃႈ။ ဢၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၼႆႉ ပိူၼ်ႈႁွင်ႉဝႃႈ ဢတ်ႉတႁိတ ၵၢၼ်ပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇဢႃႈ။ ပုၼ်ႈတႃႇတူဝ် ဢၼ်ၵၢၼ်ပရႁိတၼႆႉ ႁဝ်းႁဵတ်းမႃးႁိုင်ဢႃႈ ႁဵတ်းမႃးၼမ်ဢႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး ႁဝ်းပဵၼ်ပီႈပိူၼ်ႈလႄႈသင် ထိုင်တီႈႁဝ်းယႂ်ႇမႃးၼႆႉ ႁဝ်းသမ်ႉလူဝ်ႇတူၺ်းၼွင်ႉႁဝ်း၊ ထိုင်တီႈႁဝ်းယႂ်ႇမႃးၼႆႉ ႁဝ်းသမ်ႉလူဝ်ႇတူၺ်းႁေႃတူၺ်းႁိူၼ်း တူၺ်းပေႃႈတူၺ်းမႄႈ၊ ထိုင်တီႈႁဝ်းတႄႇၼႃႈႁေႃတေႃႇႁိူၼ်းမႃးၼႆႉ ႁဝ်းသမ်ႉလူဝ်ႇတူၺ်းၽူဝ်တူၺ်းမေး တူၺ်းလုၵ်ႈတူၺ်းလၢၼ်ႁဝ်းထႅင်ႈ၊ သမ်ႉတေၶိုၼ်းသိုပ်ႇတူၺ်းပီႈတူၺ်းၼွင်ႉႁဝ်းထႅင်ႈ၊ တူၺ်းတီႈယူႇတၼ်းသဝ်းႁဝ်းထႅင်ႈ၊ ၵုမ်ႇၵႃႈတေလႆႈႁၢင်ႈႁႅၼ်းဝႆႉယူႇသေႇသေႇ။ လွင်ႈပၢႆးပိင်ႇၺႃႇတၢင်းႁူႉလႄႈသင် လွင်ႈပၢႆးမၢၵ်ႈမီးလႄႈသင် လွင်ႈဢႃႇႁႃႇရတၢင်းၵိၼ် လွင်ႈလဵၼ်ႈလူလုမ်းလႃး ဝၼ်းလႂ်ဝၼ်းၼၼ်ႉၵႂႃႇလႄႈသင် ၼႆႉႁွင်ႉဝႃႈ ပိူၼ်ႈႁွင်ႉဝႃႈ ပရႁိတ။ မၼ်းပဵၼ်ၵၢၼ်တီႈဢမ်ႇမေႃသုတ်းဢမ်ႇမေႃယဝ်ႉ ဢီႈပွၵ်ႈဝႃႈ တၢင်းလင်ပူၼ်ႉမႃးၵေႃႈပဵၼ်ၼၼ်ၼေႃႈ၊ တေႃႇၼႆႉတေႃႇထိုင်တၢႆၵေႃႈပဵၼ်ၼၼ်ၼႃႇ။ သင်ဝႃႈဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်တြႃးၼႆႉ ပိူၼ်ႈႁွင်ႉဝႃႈ ဢတ်ႉတႁိတ ပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇ။ ဢၼ်ႁဝ်းႁဵတ်းပုၼ်ႈတႃႇပိူၼ်ႈၼႆႉ မၼ်းၼမ်ၼႃႇ ဢဝ်ဝၢင်းဝႆႉၵမ်းၼိုင်ႈၵွၼ်ႇ။ ဢမ်ႇၸႂ်ႈဝႃႈ ႁႂ်ႈဝၢင်းတေႃႇၸူဝ်ႈသုတ်းပၢၼ် ဢမ်ႇၸႂ်ႈ။ မိူၼ်ႁဝ်းၵျၢင်ႉတြႃးၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ဝၢင်းတူၺ်းလူး မၼ်းတေဝဝ်ၵႃႈႁိုဝ်။ မဵဝ်းဢၼ်ၼၼ်ႉၼႆႉ မၼ်းၼၵ်းၼႃႇ။ တူဝ်ႁဝ်းၼႆႉ တူၺ်းလူး ႁဝ်းၶိုၼ်ႈၶိုၼ်ႈလူင်းလူင်းၼႆႉ မၼ်းပေႃးလိူဝ်ၸႂ်ဢဝ်ၼႃႇ။ လုၵ်ႉတီႈဢၼ်ႁဝ်း လိုဝ်ႈသဝ်း ၶိုၼ်ႈမႃးတီႈၼိူဝ်ထမ်ႇမယုင်ႇၼႆႉ ၵေႃႈပေႃးၶႂ်ႈႁိူဝ်ႉဢဝ်လူး။ လုၵ်ႉဢဝ်တင်ႈတႄႇၼႆႉလူင်းၵႂႃႇသုင် ၵိၼ်ၶဝ်ႈၼႆႉ ၵေႃႈပေႃးၶႂ်ႈႁိူဝ်ႉဢဝ်ၼႃႇ။ ၶိုၼ်ႈၶိုၼ်ႈလူင်းလူင်းၼႆႉ ႁဝ်းဝႃႈတူဝ်ႁဝ်းႁင်းၵူၺ်းၵူၺ်းၼႆႉ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆၼႆႉ မၼ်းတေႁဵတ်း မၼ်းတေပဵၼ်မွၵ်ႈၵႃႈႁိုဝ်လႃႇ။ ပေႃးဝူၼ်ႉၼိုင်ႈၵေႃႉၵေႃႈ မိူၼ်ၼင်ႇႁဝ်းယၢၵ်ႇဝႆႉၼိုင်ႈႁူၺ်ႇဢႃႈ မိူၼ်မၢၵ်ႇႁိၼ်လူင်ဢႃႈ၊ သွင်ၵေႃႉၵေႃႈသွင်ႁူၺ်ႇဢႃႈ၊ 10 ၵေႃႉၵေႃႈ 10 ႁူၺ်ႇဢႃႈ၊ မၼ်းၼၵ်းႁိုဝ်။ ပေႃးၼၵ်းၵေႃႈဝၢင်းလႄႈ ပေႃးၶႂ်ႈဝဝ်ၵေႃႈ ဝၢင်းၼႆႉ ႁႂ်ႈဝၢင်းသေႇသေႇ ဢမ်ႇၸႂ်ႈၼင်ႇၵဝ်ႇ။ ဝၢင်းမိူၼ်ႁဝ်းႁဵတ်းၵၢၼ်တြႃးၼႆႉၵူၺ်း ၼႂ်းၸူဝ်ႈလဵတ်ႈမိုဝ်းဢၼ်ၵမ်းလဵဝ်ၵူၺ်း ပေႃးႁဝ်းဝၢင်းလႆႈၼႆၼႆႉ မၼ်းယၢပ်ႇ။ ဢၼ်ႁဝ်းဢမ်ႇဝၢင်းလႆႈၼႆႉ ဢတ်ႉတတၢင်းၼွၵ်ႈမၼ်းၼီႈၸႃႉႁဝ်း။ ၵဝ်ပဵၼ်ပဵၼ် ၵဝ်ၵဝ်မီးၼႆႉ ၼီႈၸႃႉႁဝ်းသေႇသေႇ။ ပေႃးမၼ်းထိုင်တီႈႁၼ်ဢတ်ႉတတၢင်းၼႂ်းမႃးၼႆႉ တူၺ်းလီလီဢႃႈ။ ပေႃးႁဝ်းဢမ်ႇမေႃယၢၼ်ႇပိင်ႇၺႃႇ ဝူၼ်ႉတူၺ်းလီလီၼႆႉ ပေႃးမၼ်းႁၼ်ၵဝ်မႃးယဝ်ႉၼႆၼႆႉ ၽွၼ်းလီမၼ်းပဵၼ်ႁိုဝ်လႃႇ။ ၽွၼ်းလီၼႆႉ မၼ်းၵႂႃႇဝူၼ်ႉလွင်ႈပိူၼ်ႈဢႃႈ၊ မၼ်းၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ။ ႁႃတၢင်းလီ ႁႃတၢင်းၽိတ်းၽႂ်ဢမ်ႇမီးဢႃႈ။ ၸႂ်ဢၼ်တီႈမၼ်းၽူမ်ႉယူႇတၢင်းၼွၵ်ႈၼႆႉ ဢမ်ႇမီးဢႃႈ။ ဢၼ်ၼႆႉ မၼ်းႁဵတ်းႁႂ်ႈၸႂ်ႁဝ်းၼိမ်၊ ၵူၺ်းၵႃႈ မၼ်းမီးလွင်ႈတၢင်းၸဵပ်း မၼ်းမီးလွင်ႈတၢင်းၶၼ်ၸႂ်ယူႇ။ ၵူၺ်းၵႃႈ တီႈမၼ်းတႅၵ်ႇပိူင်ႈမႃးၼႆႉ မၼ်းဢမ်ႇမီးၽႂ်ဢႃႈ၊ မၼ်းမီးႁဝ်းၼႆႉ။ ဢၼ်ၼႆႉ မၼ်းပဵၼ်သဵတ်ႈၸႃႇတြႃး ဢၼ်ႁဝ်းထုၵ်ႇလီႁူႉ၊ မၼ်းပဵၼ်ဢတ်ႉတႁိတ။ ၵမ်းလိုၼ်းသုတ်းမႃးၼႆႉ ပေႃးႁဝ်းပေႉတူဝ်ပေႉၸႂ် ယွမ်းၸုၼ်ႉတူဝ်ၸုၼ်ႉၸႂ်လႆႈၼႆၵေႃႈ ႁဝ်းႁွင်ႉဝႃႈ မၵ်ႉတြႃး ၽူဝ်ႇတြႃးၼၼ်ႉ မၼ်းဢမ်ႇၵႆဢႃႈ။ သင်ဝႃႈ ဢၼ်မၼ်းၸုၼ်ႉယၢပ်ႇလိူဝ်ပိူၼ်ႈၼႆႉ ဢတ်ႉတတၢင်းၼွၵ်ႈ ယႃႇပေဢဝ်မႃးသႂ်ႇဢူၵ်းသႂ်ႇၸႂ်၊ ဢဝ်ၽႃႈဝၢင်းဝႆႉပႅတ်ႈၵမ်းၼိုင်ႈ၊ ယဝ်ႉၵေႃႈ မႃးတူၺ်းၼႂ်းတူဝ်ၼႂ်းၸႂ် တီႈမၼ်းၵိူတ်ႇၶိုၼ်ႈပဵၼ်ယူႇၼႆႉ၊ ယဝ်ႉၵေႃႈ တေလႆႈႁတ်းၸုၼ်ႉတူဝ်ၸုၼ်ႉၸႂ်။ ပေႃးႁတ်းၸုၼ်ႉတူဝ်ၸုၼ်ႉၸႂ်လႆႈယဝ်ႉၼႆၵေႃႈ မၼ်းၸင်ႇလႆႈႁွတ်ႈလႆႈဢႃႈ ၼိပ်ႉပၢၼ်ႇတီႈၵတ်းယဵၼ်။ ဢမ်ႇၸႂ်ႈဝႃႈ တၢႆယဝ်ႉၵေႃႈ လႆႈၼိပ်ႉပၢၼ်ႇ ဢမ်ႇၸႂ်ႈ။ ပေႃးႁတ်းၼႆႉၼႆႉ မၼ်းတေလႆႈၼႂ်းၽဝၸၢတ်ႈၼႆႉၵမ်းလဵဝ် ၵမ်းၼႆႉၵမ်းလဵဝ် မိူဝ်ႈၼႆႉၵမ်းလဵဝ်။ မၼ်းဢမ်ႇတၼ်းပူၼ်ႉဢႃႈ။ ပေႃးႁဝ်းၶတ်းၸႂ် ႁတ်းၸုၼ်ႉလႆႈတႄႉတႄႉ ဢမ်ႇမီးသင်သေၸိူဝ်ႉႁေလွင်ႈယဝ်ႉ၊ မၼ်းၶႂ်ႈပဵၼ်သင်ၵေႃႈယဝ်ႉ။ ပေႃးႁတ်းၸုၼ်ႉတႄႉၼႆ ထိုင်တီႈယဝ်ႉသုတ်းၵႂႃႇၼႆၵေႃႈ မၼ်းၵေႃႈဢမ်ႇပဵၼ်သင်ၼင်ႇၵဝ်ႇ။ ဢၼ်ၼႆႉၵေႃႈ မၼ်းပဵၼ်ၼမ်ႉတွၼ်းၽွၼ်းလီ တၢၼ်ႇႁဝ်းမီးလွင်ႈတၢင်းယိူၼ်ႉလႆႈ မိူၼ်ၼင်ႇႁဝ်းသိုပ်ႇၶၢဝ်းတၢင်းၼၼ်ႉၼႃႇ။ တီႈၵႄႇသုတ်းမၼ်းၼႆႉ ႁဝ်းဢမ်ႇလႆႈၼမ်ႉမျၢတ်ႈၵေႃႈ ႁႂ်ႈႁဝ်းလႆႈဢလၢင်းမၼ်းသေႇသေႇ။ ပေႃးလႆႈၼမ်ႉမျၢတ်ႈၵေႃႈ ႁႃတီႈဝႃႈဢမ်ႇမီး။ ၵွပ်ႈပိူဝ်ႈၼၼ်ၼႆႉ ပိူင်လူင်မၼ်းၼၼ်ႉ ထမ်းမီးႁၼ် ထမ်းၸႂ်ႁူႉၼႆႉ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ။ ၵိၼ်ယူႇ ၵဵဝ်ႉယူႇ ၵိၼ်ယူႇ ၵဵဝ်ႉယူႇ ပေႃးဢမ်ႇႁူႉဢမ်ႇႁၼ်ၼၼ်ႉ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇ ပတ်ႉၸယႃႇသင်ႇၶႃႇရႃႇ။ ဢမ်ႇႁူႉဝႃႈ ဢႃႇႁႃႇရၼႆႉပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ မဵဝ်းသတ်ႉတဝႃႇ တင်းမူတ်းတင်းသဵင်ႈၵေႃႈ မီးယူႇ၊ လွင်ႈၵဵဝ်ႉလွင်ႈၵိၼ် မိူၼ်ဝူဝ်းမိူၼ်ၵႂၢႆးၼႆႉၵေႃႈ ၵဵဝ်ႉယူႇ ၵိၼ်ယူႇ မၼ်းဢမ်ႇႁူႉၼႃႇ။ ဢႃႇႁႃႇရၼႆႉပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတၼႃႇ။ ပွင်ယူႇ ဝႅပ်ႈယူႇၵေႃႈ မိူၼ်ၼၼ်ၼႃႇ။ ဢမ်ႇႁူႉဝႃႈ မၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတၼႆႉ။ မႅဝ်းၵေႃႈ မီးပွင်ဝႅပ်ႈၼင်ႇၵဝ်ႇ၊ ပႆယူႇ ယၢင်ႈယူႇ ပႆယူႇ ယၢင်ႈယူႇ၊ ဢမ်ႇႁူႉဝႃႈ မၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ပဵၼ်ၵႂၢင် ပဵၼ်ၽၢၼ်း ပဵၼ်ဝူဝ်း ပဵၼ်ၵႂၢႆးၼႆၵေႃႈ ပႆယူႇ တင်းဝၼ်းဝၼ်းၼင်ႇၵဝ်ႇ။ မၼ်းဢမ်ႇႁူႉတုၵ်ႉၶ၊ မၼ်းဢမ်ႇႁၼ်တုၵ်ႉၶ၊ မၼ်းဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ မၼ်းၵေႃႈဢမ်ႇပိူင်ႈသင်ၵၼ်ၼႃႇ၊ မၼ်းၵေႃႈပဵၼ်သတ်ႉတဝႃႇဢၼ်ၼိုင်ႈ။ ၼႆႉ မၼ်းပဵၼ်တီႈဢွင်ႈၵိူတ်ႇၸဵတ်းတီႈ တင်းမူတ်းတင်းသဵင်ႈၵူၺ်းၼင်ႇၵဝ်ႇ။ ၵူၼ်းဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ တေလႆႈႁူႉတုၵ်ႉၶ ႁၼ်တုၵ်ႉၶပဵၼ်ဢၼတ်ႉတ။ ၵိၼ်ယူႇ ၵဵဝ်ႉယူႇ ၵိၼ်ယူႇ ၵဵဝ်ႉယူႇ၊ ဢႃႇႁႃႇရၼႆႉပဵၼ်တုၵ်ႉၶ၊ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ယၢင်ႈယဝ်ႉ ပႆယဝ်ႉ ပဵၼ်တုၵ်ႉၶ၊ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢမ်ႇၶႂ်ႈပွင်းၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၵေႃႈဝႅပ်ႈယူႇ၊ ပဵၼ်တုၵ်ႉၶၼေႃႈ။ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ႁၼ်ဝႃႈမၼ်းပဵၼ်တုၵ်ႉၶ၊ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ဢၼ်ၼႆႉ ထမ်းမီးႁၼ် ထမ်းၸႂ်ႁူႉ။ ၸင်ႇဝႃႈ ဢၼ်ႁဝ်းယၵ်ႉမၢတ်ႈမၢႆတြႃးၼၼ်ႉ ဢၼ်လမ်ႇလွင်ႈမၼ်းၼၼ်ႉ ပေႃးႁဝ်းၼင်ႈၵႂႃႇယဝ်ႉၼႆႉ ၼင်ႇႁိုဝ်တုၵ်ႉၶၵိူတ်ႇ ၼင်ႇႁိုဝ်ၸဵပ်းၵိူတ်ႇၼႃႇ။ ပေႃးတုၵ်ႉၶၵိူတ်ႇ ၸဵပ်းၵိူတ်ႇမႃးယဝ်ႉၼႆ ၸႂ်ၼႆႉမၼ်းပိဝ်ဢႃႈ။ ၸႂ်ၼႆႉမၼ်းတေမႃးၸူႉလႄႈ မၢင်ပွၵ်ႈၼႆႉ ႁဝ်းမႃးၼင်ႈ ႁဵတ်းသင်ၸႂ်ပေႉပိဝ်ၼႃႇ ႁဵတ်းသင်ပေႃးဢမ်ႇထိင်းလႆႈၼႃႇၼႆႉ ၵွပ်ႈပိူဝ်ႈမၼ်းပႆႇႁၼ်ၸဵပ်းတႄႉတႄႉလႄႈ မၼ်းပိဝ်ဢႃႈ။ ထိုင်တီႈမၼ်းႁၼ်ၸဵပ်းမႃးတႄႉတႄႉၼႆႉ သမ်ႉၵူဝ် ယႃႇပေၵူဝ်။ ပေႃးမၼ်းႁၼ်ၸဵပ်းမႃးတႄႉ ႁၼ်ၵဝ်မႃးတႄႉၼႆႉ မၼ်းႁၼ်ၽႂ်ယဝ်ႉဢႃႈ။ ၼႂ်းလေႃးၵၼႆႉ မီးၵဝ်ၵေႃႉလဵဝ်ၵူၺ်း။ ပေႃးမၼ်းႁၼ်ၼၼ်ႉမႃးၼႆႉ တၢင်းၼွၵ်ႈၼႆႉ မၼ်းႁၢႆပႅတ်ႈဢႃႈ၊ ဢမ်ႇမီးဢႃႈ။ လွင်ႈတၢင်းၸႂ်ၽူင်ႉပိဝ် မၼ်းႁၼ်ၵဝ်ဢၼ်လဵဝ်ၵူၺ်း။ ဢၼ်ၼၼ်ႉၵေႃႈ ႁဝ်းတေလႆႈႁတ်းၸုၼ်ႉ တႃႇတေႁဵတ်းႁႂ်ႈၸႂ်ၼိမ်လႆႈၼႆႉ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းဢွၼ်ႁဝ်းလဵပ်ႈဢႃႈ ၵူႈတီႈၵူႈတၢင်းဢႃႈ။ တႃႇမၼ်းတေၸူႉတုမ်ၼႆႉ မၼ်းငၢႆႈငၢႆႈ ပေႃးႁဝ်းဢမ်ႇမီးလၢႆးမၼ်း ၼႆႉ မၼ်းၵႂႃႇတိၵ်းတိၵ်းဢႃႈ။ ဢၼ်ႁဝ်းတေၵႂႃႇၸွမ်းမႄႈလႄႈ ၵႂႃႇတတ်းမၼ်းၼႆႉ မၼ်းယၢပ်ႇၼႃႇ မၼ်းၼမ်ၼႃႇ။ တႃႇတေၵႂႃႇတတ်းမၼ်းလႆႈၼၼ်ႉ လိူဝ်သေဝႃႈ ယူႇလႄႈ တိုတ်ႉမၼ်းမႃးႁဝ်းၼႆႉ ငၢႆႈလိူဝ်သေဢၼ်ႁဝ်းလႅၼ်ႈၵႂႃႇႁႃမၼ်းၼႃႇ။ ၸင်ႇဝႃႈ ဢၼ်ႁဝ်းတိုတ်ႉမၼ်းမႃးႁႃႁဝ်းၼႆႉ ၼိုင်ႈ ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းတေလႆႈမီးႁႅင်းသတ်ႉထႃႇ ယုမ်ႇယမ် ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ။ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပဵၼ်သင်ၼႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းမီးလွင်ႈတၢင်းဝူၼ်ႉထတ်းသၢင်တူၺ်းလီလီ။ ဢၼတ်ႉတ ဢၼ်ဝႃႈၼၼ်ႉ ပွင်ႇဝႃႈ မၼ်းဢမ်ႇၸႂ်ႈႁဝ်း၊ မၼ်းဢမ်ႇပဵၼ်ႁဝ်း၊ မၼ်းဢမ်ႇမီးႁဝ်း၊ ဢမ်ႇမီးပိူၼ်ႈမီးႁဝ်း၊ ဢမ်ႇမီးၵဝ်မီးၶဝ်။ ႁွင်ႉဢၼတ်ႉတ။ ဢတ်ႉတ သမ်ႉဝႃႈ မီးပိူၼ်ႈမီးႁဝ်း မီးၵဝ်မီးၶဝ်။ ပေႃးမီးၼႆၵေႃႈ ၵဝ်ဢမ်ႇၸိူၵ်ႈ သဵင်ဢမ်ႇလီထွမ်ႇ ႁၢင်ႈဢမ်ႇလီတူၺ်း မဵၼ်ၼႃႇ ဢမ်ႇလီၵိၼ် ဢမ်ႇလီၼုင်ႈ ဢမ်ႇၸိူၵ်ႈၸႂ်ၼႆႉ မၼ်းၵိူတ်ႇၶိုၼ်ႈမႃး။ မီးၸိူၵ်ႈဢမ်ႇၸိူၵ်ႈၼႆႉ ပေႃႇမႃး။ ၸိူၵ်ႈၼႃႇ ၸိူၵ်ႈထွမ်ႇၼႃႇ ၸိူၵ်ႈတူၺ်းၼႃႇ ၸိူၵ်ႈၼူမ်ၼႃႇ ၸိူၵ်ႈၵိၼ်ၼႃႇ ၸိူၵ်ႈၼုင်ႈ ၸိူၵ်ႈထီႉၼႃႇ ၵဝ်ၸိူၵ်ႈၼႃႇ။ ပေႃးၵဝ်ၸိူၵ်ႈၼႆၵေႃႈ ပဵၼ်လေႃးၽ၊ ပေႃးၵဝ်ဢမ်ႇၸိူၵ်ႈၼႆၵေႃႈ ပဵၼ်တေႃးသ။ ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ ႁၢမ်းပဵၼ်မေႃးႁ ပဵၼ်မႃႇၼ။ ပေႃးလွင်ႈဢၼတ်ႉတဝႃႈၼႆႉ သဵင်တီႈဢၼ်လႆႈယိၼ်းယူႇၼၼ်ႉၼႆႉၵေႃႈ ဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၵဝ် ဢမ်ႇမီးသဵင်ၶဝ်၊ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆႉၵေႃႈ ဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈႁဝ်း ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈၵဝ် ဢမ်ႇမီးႁၢင်ႈၵူၼ်း ဢမ်ႇမီးႁၢင်ႈသတ်းသင်။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၢႆၼူမ်တီႈလႆႈၼူမ်ယူႇၼၼ်ႉ မၼ်းမိူၼ်ၼင်ႇသၽႃႇဝထၢတ်ႈလူမ်းဢၼ်ၼိုင်ႈ ပေႃးၵိူတ်ႇၶိုၼ်ႈမႃးၵေႃႈ လူႉၵႂႃႇဝႆႉၼင်ႇၵဝ်ႇ။ မၼ်းဢမ်ႇမီးဢၢႆမဵဝ်းၼၼ်ႉမဵဝ်းၼႆႉ မၼ်းပဵၼ်သၽႃႇဝထၢတ်ႈလူမ်းပိူင်ၼိုင်ႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ လီၵိၼ် ပဵၼ်လေႃးၽ၊ ဢမ်ႇလီၵိၼ် ပဵၼ်တေႃးသ၊ လီၵိၼ်ၵေႃႈဝႃႈ ဢမ်ႇလီၵိၼ်ၵေႃႈဝႃႈ ပဵၼ်မႃႇၼ။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈ ယူႇယဝ်ႉ တေလႆႈၵိၼ်တိၵ်းတိၵ်းၼႆ။ ပဵၼ်ၵူၼ်းၵေႃႈ တေလႆႈၵိၼ်ၶဝ်ႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ တီႈႁဝ်းလႆႈၼုင်ႈယူႇၼၼ်ႉၼႆႉ ဢမ်ႇၸႂ်ႈဝႃႈ ၼုင်ႈတေလႆႈၶေႉၶဵင်ႇ ႁႂ်ႈပိူၼ်ႈယွင်ႈဢၢမ်း ႁႂ်ႈပိူၼ်ႈဢၢမ်း ႁႂ်ႈပိူၼ်ႈယွင်ႈယေႃး ဢမ်ႇၸႂ်ႈ။ ၼုင်ႈပုၼ်ႈတႃႇတေႁူမ်ႇႁပ်ႉ တပ်ႉဢၼ်ၸႃႉဢၼ်ႁူၺ်ႇၵူၺ်းၼင်ႇၵဝ်ႇ။ ပဵၼ်မဵဝ်းလႂ်ၵေႃႈ တေလႆႈၼုင်ႈႁႂ်ႈပိူၼ်ႈႁူႉ၊ ပဵၼ်မုၼ်ၸဝ်ႈၵေႃႈ တေလႆႈပဵၼ်ၸိူင်ႉႁိုဝ်၊ တေလႆႈထႃႁူဝ် တေလႆႈၼုင်ႈၽႃႈသင်ႇၵၢၼ်းၼႆ၊ ပဵၼ်မႄႈၶၢဝ် တေလႆႈႁဵတ်းၸိူင်ႉၼႆ၊ ပဵၼ်ပေႃႈၶၢဝ်မႄႈၶၢဝ် တေလႆႈႁဵတ်းၸိူင်ႉၼႆ၊ ႁႂ်ႈပိူၼ်ႈႁူႉလွင်ႈၵၢၼ်ၼုင်ႈႁဝ်းၼႆႉ မၼ်းပဵၼ်မဵဝ်းႁိုဝ်ၼႆ။ ၵူၺ်းၵႃႈ တေလႆႈႁူမ်ႇႁပ်ႉ တပ်ႉဢၼ်ၸႃႉဢၼ်ႁူၺ်ႇ ၵႃႈၼၼ်ႉၵူၺ်း။ ၵူၺ်းၵႃႈ ဢၼ်ႁူႉၸၵ်းလီလႄႈႁၢႆႉၼႆႉ မၼ်းမီးတီႈၸႂ်ဢႃႈ။ ၸႂ်ပဵၼ်ငဝ်ႈ ၸႂ်ပဵၼ်ႁူဝ်ငဝ်ႈမၼ်း၊ ၸႂ်ပဵၼ်ႁူဝ်ပဝ်ႈမၼ်း။ ၸင်ႇဝႃႈ ႁႂ်ႈႁဝ်းဢၼ်လႂ်သဵၼ်ႈဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈတတ်းတီႈၸႂ် ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၸႂ်ၼႆႉ မၼ်းပဵၼ်ႁူဝ်ပဝ်ႈ ပဵၼ်ငဝ်ႈမၼ်းၼႃႇ။ ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵူႈၸိူဝ်ႉၵူႈလွင်ႈၼႆႉ ဢၼ်ႁပ်ႉႁူႉလႆႈၼႆႉ မၼ်းပဵၼ်ၸႂ်ႁပ်ႉႁူႉလႆႈ။ ၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်းပဵၼ်ဢၼတ်ႉတ၊ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်းပဵၼ်ဢၼတ်ႉတ၊ ဢၼ်ၸိူၵ်ႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ ၼၼ်ႉၵေႃႈ ဢမ်ႇမၼ်ႈၵိုမ်းပဵၼ်ဢၼတ်ႉတ။ ဢၼ်ၼႆႉ လွၵ်းလၢႆးတႃႇတေတႅပ်းတႅတ်ႈလွင်ႈ ဢႃႇယတၼ သဵင် ႁၢင်ႈ ဢရသႃႇ ၵၢၼ်တုမ်ႉတိူဝ်ႉ ၼႂ်းလေႃးၵ တီႈဢၼ်မၼ်းပဵၼ်ယူႇၼႆႉ ဢမ်ႇဝႃႈယူႇတီႈလႂ်ၵေႃႈ ဢၼ်ၼႆႉ မၼ်းတိုၼ်းႁဵတ်းၵၢၼ်သေႇသေႇလူး။ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၼုင်ႈ လွင်ႈဝႆ လွင်ႈထီး လွင်ႈတိူဝ်ႉ လွင်ႈၸိူၵ်ႈဢမ်ႇၸိူၵ်ႈၼႆႉ မၼ်းပဵၼ်ပိုၼ်ႉထၢၼ်ဢၼ်တႃႇတေ ႁဵတ်းၵၢၼ်ထမ်ႇမတႃႇၶွင်မၼ်းယူႇသေႇသေႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈတြႃး သွၵ်ႈႁႃဝိပသ်သၼႃႇၽႃႇဝၼႃႇၼႆႉၼႆ ႁႂ်ႈႁဝ်းပေႃးႁူႉႁၼ် ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ပိင်ႇၺႃႇၼမ်းၼႃႈ။ ပိင်ႇၺႃႇၼမ်းၼႃႈၼႆႉ သမ်ႇမႃႇတိတ်ႉထိ။ ဢၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇၼႆႉ မိူဝ်ႈမၼ်းၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းႁူႉဝႃႈမၼ်းၶၢၼ်ၸႂ်။ မၼ်းၶၢၼ်ၸႂ်ၼႃႇ။ ဢၼ်မၼ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ။ ၶႃၶၢၼ်ၸႂ်ဢမ်ႇၸႂ်ႈ၊ ၸဵပ်းၶၢၼ်ၸႂ်ဢမ်ႇၸႂ်ႈ။ ဢၼ်ၸဵပ်းၼႆႉ မၼ်းပဵၼ်ၵၢၼ်ၸဵပ်း၊ ဢၼ်ႁူႉဝႃႈၶၢၼ်ၸႂ်ၼႆႉ မၼ်းပဵၼ်ၸႂ်ႁူႉ။ တတ်းတီႈဢၼ်ႁူႉဝႃႈၸဵပ်းၼၼ်ႉ ပဵၼ်ဢၼတ်ႉတ။ ဢၼ်ၼၼ်ႉၼႃႇ လမ်ႇလွင်ႈ ႁဝ်းယႃႇပေၵႂႃႇၸွမ်းၸဵပ်းဢႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၵႂႃႇၸွမ်းၸဵပ်းဢႃႈ။ ဢၼ်ႁဝ်းယၢမ်ႈႁဵတ်း သတိပထၢၼ်ႇၼမ်းၼႃႈမၼ်းၼၼ်ႉၵေႃႈ ပွႆႇၽႃႈဝၢင်း ယႃႇပေၵႂႃႇၸွမ်းဢႃႈ။ မၢင်ပွၵ်ႈ ႁဝ်းၵႂႃႇတူၺ်း ၸဵပ်းယဝ်ႉ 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 ၵႅၼ်ႇယဝ်ႉ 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 ႁၼ်ယဝ်ႉ ႁၼ်ယဝ်ႉ ဢၼ်ၼၼ်ႉ မၼ်းပဵၼ်သတိၼမ်းၼႃႈ။ မၼ်းၶဵင်ႈၼႃႇဝႃႈၼၼ် ဢဝ်သတိၼမ်းၼႃႈဝႃႈ။ ၵေႃႈၼႆ မၼ်းသမ်ႉႁၼ်ယူႇ ဢၼ်ၸဵပ်းဢၼ်ၵႅၼ်ႇၼႆႉၵေႃႈ ႁဵတ်းဢမ်ႇႁူႉသင်ၼႆ တဵတ်ႈတဵတ်ႈယဵၼ်ယဵၼ်ဝႆႉၼႆ သမ်ႉဢဝ်သမႃႇထိၼမ်းၼႃႈဝႃႈ။ ဢၼ်ၼၼ်ႉသမ်ႉယၢၼ်ပူၼ်ႉတီႈဝႃႈ။ ပေႃးသမႃႇထိၼမ်းၼႃႈၼႆ ပေႃးယဝ်ႉတူၵ်းၸႂ် ပေႃးယဝ်ႉႁၼ်တႂ်ႈႁၼ်ၼိူဝ်ၼၼ်ႉၼႃႇ။ ၵူၺ်းၵႃႈ ပေႃးဢဝ်ၺၢၼ်ႇပိင်ႇၺႃႇၼမ်းၼႃႈတႄႉ မၼ်းပဵၼ်သဵၼ်ႈတၢင်းသၢႆၵၢင်ဝႃႈ၊ ၶဵင်ႈၵေႃႈဢမ်ႇၶဵင်ႈ ယၢၼ်ၵေႃႈဢမ်ႇယၢၼ်ဝႃႈ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇယူႇၸိူင်ႉၼႆၼႆႉ မၼ်းၶၢၼ်ၸႂ်၊ ဢၼ်မၼ်းၶၢၼ်ၸႂ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူး ဢၼတ်ႉတ။ ၸဵပ်းၼႆႉ မၼ်းပိုင်ႈဢိင်လိူဝ်သေ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်တူဝ်ႁဝ်းၼႆႉ ပိုင်ႈဢိင်လိူဝ်သေရုပ်ႈဢႃႈ။ ပေႃးတေဢဝ်ၼႂ်းပႃႇလိဝႃႈၼႆ ပိူၼ်ႈႁွင်ႉဝႃႈရုပ်ႈ။ တူဝ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီး၊ မၼ်းဢမ်ႇမီးတူဝ်ႁဝ်း။ ပေႃးမၼ်းမီးတူဝ်ႁဝ်းၼႆ ႁဝ်းလူဝ်ႇသင်ႇလႆႈ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းပဵၼ်တီႈဢၼ်ပိုင်ႈဢိင်ၸူဝ်ႈၶၢဝ်း။ ပေႃးမၼ်းဢမ်ႇၸႂ်ႈတူဝ်ႁဝ်းၼႆ သမ်ႉပိူၼ်ႈႁွင်ႉဝႃႈႁိုဝ်လႃႇၼႆ ပႃႇလိပိူၼ်ႈႁွင်ႉဝႃႈပဵၼ်ရုပ်ႈဢႃႈ။ ရုပ်ႈမၼ်းပဵၼ်ႁိုဝ်ဝႆႉ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ ပိူၼ်ႈႁွင်ႉဝႃႈသၽႃႇဝရုပ်ႈဢႃႈ။ ၵႂၢမ်းပႃႇလိႁွင်ႉဝႃႈ သၼ်ႇတတိ၊ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ တိၵ်းတိၵ်းဢႃႈ။ ၸဵပ်းလွႆးလွႆးၵူၺ်းလႄႈ ယႃႇပေၸဵပ်းႁႅင်းႁႅင်းလႄႈ ဢမ်ႇဝႃႈလႆႈ။ ၸဵပ်းႁႂ်ႈမၼ်းထိုင်ၸႂ်ထိုင်ၶေႃးတူၺ်းၼႆၵေႃႈ ဢမ်ႇဝႃႈလႆႈ။ မၼ်းၵေႃႈပဵၼ်ၵၢၼ်ၶွင်မၼ်းယူႇတိၵ်းတိၵ်း၊ မၼ်းၵေႃႈႁဵတ်းၵၢၼ်ၶွင်မၼ်းတိၵ်းတိၵ်းဢႃႈ၊ မၼ်းဢမ်ႇထွမ်ႇၽႂ်။ မၼ်းၵေႃႈႁဵတ်းၵၢၼ်ၶွင်မၼ်းၵႂႃႇ။ ႁွင်ႉဝႃႈ မၼ်းပဵၼ်သၽႃႇဝရုပ်ႈထၢတ်ႈ။ မိူဝ်ႈဢၼ်ၵၢၼ်မၼ်းႁဵတ်းၵၢၼ်ယူႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇႁဵတ်းၵၢၼ်ယူႇၼၼ်ႉ ဢၼ်ႁူႉၼႆႉပဵၼ်ဝိၺ်ႇၺၢၼ်ႇႁူႉၼႃႇ၊ ဝိၺ်ႇၺၢၼ်ႇႁူႉၼႆႉပဵၼ်ၸႂ်ၼႃႇ၊ ၶၢၼ်ၸႂ် လိူဝ်ဢူၵ်းလိူဝ်ၸႂ် ၸဵပ်းဢူၵ်းၸဵပ်းၸႂ်ၼႃႇ။ ၸိူင်ႉၼႆ ပေႃးမၼ်းၽုတ်းပေႃႇ ၸႂ်ၼၼ်ႉၵေႃႈ မၼ်းဢမ်ႇမီးၼႆ၊ ပေႃးမၼ်းဢမ်ႇမီး သမ်ႉတေလႆႈဝႃႈႁိုဝ်လႃႇ၊ မၼ်းပဵၼ်ၼၢမ်ႇထၢတ်ႈဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ တေလႆႈဝူၼ်ႉၸိူင်ႉႁိုဝ်၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ထၢတ်ႈလူမ်းၼႆ ႁႂ်ႈႁဝ်းဝူၼ်ႉၸိူင်ႉၼႆ။ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ၊ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး၊ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်ၼၵ်းဢၼ်ၶႅင်ယူႇၼၼ်ႉ ပဵၼ်ထၢတ်ႈလိၼ်၊ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇယူႇၼႆႉ ပဵၼ်ထၢတ်ႈၼမ်ႉ၊ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ၸႂ်ႁဝ်းၼႆႉ မၼ်းဢမ်ႇမီး၊ မၼ်းပဵၼ်ၼၢမ်ႇ ဢၼ်ၵႂႃႇႁူႉၸၵ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ႁွင်ႉဝႃႈၼၢမ်ႇထၢတ်ႈ။ ၵမ်းၼႆႉ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ဝေႇတၼႃႇထၢတ်ႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ ၸင်ႇဝႃႈ မၼ်းၸင်ႇလႆႈမႃးငၢမ်ႇပၼ်တီႈဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၸၢင်ႈၵႂႃႇၸွမ်းမၼ်းၼၼ်ႉၼႃႇ၊ ပေႃးမၼ်းၸဵပ်းမႃးၵေႃႈ ၵႂႃႇတူၺ်း ၸဵပ်းဢေႃႈ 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 ႁၼ်ယဝ်ႉ ႁၼ်ယဝ်ႉ ဢၼ်ၼၼ်ႉ ယႃႇပေၵႂႃႇဝူၼ်ႉၸိူင်ႉၼၼ်။ ဢၼ်ၸဵပ်း ဢၼ်ၵႅၼ်ႇၼႆႉ မၼ်းပဵၼ်လွင်ႈၸဵပ်း။ ဢၼ်မၼ်းၸဵပ်းဢၼ်ၼၼ်ႉ မၼ်းႁဵတ်းႁႂ်ႈႁဝ်းတုၵ်ႉၶ ႁဵတ်းႁႂ်ႈႁဝ်းဢမ်ႇသိူဝ်းၸႂ် ႁဵတ်းႁႂ်ႈႁဝ်းၶၢၼ်ၸႂ်။ တတ်းတီႈဢၼ်ႁူႉဝႃႈ မၼ်းပဵၼ်တုၵ်ႉၶ တတ်းတီႈႁူႉဝႃႈ မၼ်းပဵၼ်ၸဵပ်းၼၼ်ႉၼႃႇ။ ယႃႇပေၵႂႃႇတတ်းတီႈတူဝ်ၸဵပ်း ယႃႇပေၵႂႃႇတူၺ်းၸွမ်းမၼ်း ယႃႇပေၵႂႃႇမၢတ်ႈမၢႆမၼ်းပူၼ်ႉတီႈ ယႃႇပေဢဝ်သတိႁႅင်းပူၼ်ႉ ဢဝ်ၺၢၼ်ႇပိင်ႇၺႃႇ။ ဢၼ်ၸဵပ်းၼႆႉ မၼ်းပဵၼ်တုၵ်ႉၶ ဢၼ်တုၵ်ႉၶၼႆႉၵေႃႈ မၼ်းၵေႃႈပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁဝ်းယႃႇပေၵႂႃႇၸွမ်းမၼ်းပူၼ်ႉယဝ်ႉၵေႃႈ ယႃႇပေပွႆႇမၼ်းပူၼ်ႉၼႃႇ ယူႇၵၢင်ၵၢင်။ မၢင်ပွၵ်ႈ ပေႃးမၼ်းၸဵပ်းမႃးၼႆ မၼ်းတိုတ်ႉႁဝ်းၵႂႃႇတူၺ်းမၼ်းၼႃႇ။ ၵူၺ်းၵႃႈ ႁဝ်းယႃႇပေၵႂႃႇတူၺ်း ပေႃးႁဝ်းတူၺ်းၼႆ ၵူဝ်ႁဝ်းယိူၼ်ႉလႆႈ။ ပေႃးႁဝ်းဢဝ်သတိႁႅင်းပူၼ်ႉတီႈၼၼ်ႉၼႆ မၼ်းတေၸဵပ်းၶိုၼ်ႈ ၸဵပ်းၶိုၼ်ႈ တီႈၵူဝ်ႁဝ်းယိူၼ်ႉလႆႈ။ ၼင်ႇႁိုဝ်လႄႈ ႁဝ်းပေႃးတေယိူၼ်ႉလႆႈၵႂႃႇသဵၼ်ႈတၢင်းၵၢင်ၵၢင် ႁဝ်းဝႃႈမတ်ႉၸိမ ပွၵ်ႈၶိုၼ်းမႃးယူႇၵၢင်ၵၢင် ဢမ်ႇပွႆႇဝႆႉ ဢမ်ႇယၢင်ႇလူင်းတၢင်းတႂ်ႈ မိူၼ်ၼင်ႇတုမ်ႇမႆႉတီႈမၼ်းလႆ ဢဝ်တင်ႈတႄႇမႄႈၼမ်ႉၼႆလႄႈ ပေႃးမၼ်းၶၢင်ႉၶမ်တီႈလႂ်ၼႆၵေႃႈ ႁူႉဝႃႈမၼ်းတေႁွတ်ႈၼမ်ႉပၢင်ႇလၢႆႇ။ ပေႃးႁဝ်းၵႂႃႇၸွမ်းမၼ်းပူၼ်ႉၵေႃႈ မၼ်းၸူမ်လူင်းတၢင်းတႂ်ႈဢႃႈ။ ပေႃးႁဝ်းပွႆႇမၼ်းပူၼ်ႉၵေႃႈ သမ်ႉႁႅင်ႈဝႆႉတၢင်းၼိူဝ်။ တေလႆႈပွႆႇႁႂ်ႈမၼ်းၵႂႃႇသိုဝ်ႈသိုဝ်ႈ၊ ယႃႇပေၵႂႃႇတိတ်းၽင်ႇပုၼ်ႉ၊ ယႃႇပေမႃးတိတ်းၽင်ႇၼႆႉ၊ ယႃႇပေၸူမ်လူင်းတၢင်းတႂ်ႈ၊ ယႃႇပေၶိုၼ်ႈဝႆႉတၢင်းၼိူဝ်၊ ၵႂႃႇသိုဝ်ႈသိုဝ်ႈ မၼ်းတေႁွတ်ႈဢႃႈ ၵၢင်လၢႆႇ။ ၶႂ်ႈႁဵတ်းသင်ႁဵတ်း ၶႂ်ႈပဵၼ်သင်ပဵၼ် မႃးတၢင်းလင်ပူၼ်ႉမႃးၼႆႉ မိူၼ်ၼင်ႇႁဝ်းပွတ်ႈသုၵ်ႈသီ ၵိလေႇသႃႇ ပွတ်ႈသုၵ်ႈသီတူဝ်ၸႂ်ႁဝ်းယူႇသေႇသေႇ၊ တႃႇတေပွတ်ႈသုၵ်ႈသီလႆႈၼႆႉ လိူဝ်သေၸဵပ်းၵႅၼ်ႇတူင်ႉတေႃႇၼႂ်းသၼ်ႇ လိူဝ်သေတုၵ်ႉၶဝေႇတၼႃႇၼႆႉ ဢမ်ႇမီးဢၼ်လႂ်ဢႃႈ တႃႇတေပွတ်ႈမၼ်းလႆႈ။ ပေႃးမၼ်းပွတ်ႈယဝ်ႉၼႆၵေႃႈ မၼ်းၵေႃႈၸိုၼ်ႈပွတ်ႇမူတ်းသႂ်ၵႂႃႇ၊ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇၼႃႇ။ ပေႃးတေယဝ်ႉယဝ်ႉမၼ်းၼႆၵေႃႈ ၸွင်ႇတေဝႃႈ မၼ်းမႃးယဝ်ႉတီႈဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉၼၼ်ႉၼႃႇ ဝၢင်းပဵၼ်ဢၼတ်ႉတ။ ႁၼ်ယူႇတီႈမၼ်းၸဵပ်းၼၼ်ႉ ႁူႉဝႃႈမၼ်းၸဵပ်း ယဝ်ႉၵေႃႈႁပ်ႉဢဝ် ၽွမ်ႉတႃႇတေႁပ်ႉဢဝ်သေႇသေႇ ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၸဵပ်းၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁူႉၸဵပ်း သမ်ႇမႃႇသင်ႇၵပ်ႉပ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ယွမ်းႁပ်ႉၸဵပ်း သမ်ႇမႃႇသင်ႇၵပ်ႉပ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁပ်ႉဢဝ်တုၵ်ႉၶ သမ်ႇမႃႇသင်ႇၵပ်ႉပ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ၵေႃႈမၼ်းၵေႃႈမီးၶႃႈၼႆၼႆႉ ၸင်ႇဝႃႈ ႁဝ်းယႃႇပေပၢႆႈမၼ်း ယႃႇပေၵူဝ်မၼ်း။ ႁႂ်ႈႁဝ်းမီးလွင်ႈတၢင်းယိူၼ်ႉ။ ပေႃးမၼ်းၸဵပ်း ပေႃးႁဝ်းဢမ်ႇၶႂ်ႈယိူၼ်ႉလႆႈမႃးၼႆၵေႃႈ ယႃႇပေထွႆပွၵ်ႈမႃးၵမ်းၼိုင်ႈ။ မၢင်ပွၵ်ႈၼႆႉ မၼ်းၸႂ်ၶိုၼ်ႈၼႃႇ မၼ်းၶႂ်ႈဝူၼ်ႉ ဝူၼ်ႉႁိုင် ပေႃးသုတ်းၵႂႃႇၵေႃႈမီးဢႃႈ။ ပေႃးမိူဝ်ႈဢၼ်ၸႂ်ႁဝ်းတေႃႇသူႈမႃး ၵူၺ်းၵႃႈ ထၢင်ႇဝႃႈဝူၼ်ႉၵႂႃႇဝူၼ်ႉမႃး မၼ်းတေသႃႇ ဢမ်ႇၸႂ်ႈ မၼ်းသမ်ႉၼႃႇၼႃႇ။ ၵွပ်ႈပိူဝ်ႈထၢင်ႇႁဝ်းၵႂႃႇၸွမ်းမၼ်းပူၼ်ႉလႄႈပဵၼ်ၼႃႇ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးၼၼ် ႁဝ်းပွၵ်ႈထွႆၶိုၼ်ႈမႃးလႄႈ မႃးယူႇၵၢင်ၵၢင်မၼ်းတင်း ၸိတ်ႉတိမၸ်ႉၸိမႃႉ ပဵၼ်သဵၼ်ႈတၢင်းသၢႆၵၢင်ၼႃႇ။ ယႃႇပေပွႆႇမၼ်းပူၼ်ႉ ယဝ်ႉၵေႃႈ ယႃႇပေၸွမ်းမၼ်းပူၼ်ႉ။ မိူၼ်ၼင်ႇၵူၼ်းႁေႃႈလေႃႉလႄႈ ၶပ်းလေႃႉၼၼ်ႉၼႃႇ ယႃႇပေဢဝ်ၸႂ်ဝူဝ်းဝႃႈ ယႃႇပေဢဝ်ၸွမ်းမၢၵ်ႇလေႃႉမၼ်းဝႃႈ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉမၼ်း။ မိုဝ်းၶွၼ်ၼိုင်ႈ ႁႂ်ႈၸၼ်ၸိူၵ်ႈထိင်းဝႆႉဝူဝ်းလီလီ၊ မိုဝ်းၶွၼ်ၼိုင်ႈ ႁႂ်ႈယၢပ်ႇၶွၼ်ႉဝႆႉ။ ပေႃးမၼ်းတေၵိုတ်းတေလိုဝ်ႈၼႆၵေႃႈ ၽၢတ်ႇဝၢၼ်ႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ ယိူင်းဢၢၼ်းမၼ်းၼႆႉ မၼ်းဢမ်ႇၸႂ်ႈဝႃႈ ၵုမ်ႇၵႂႃႇၵိုတ်းယူႇတိၵ်းတိၵ်း မၼ်းလူဝ်ႇသိုပ်ႇၵႂႃႇတၢင်းၼႃႈၵူၺ်းၼႃႇ။ ႁွင်ႉဝႃႈ မၸ်ႉၸိမ ဝႃႈၼႆ ပဵၼ်တူဝ်ၼၼ်ႉၼႃႇ။ ၸႂ်ႈဝႃႈ ယေႃးၼိသေႃးမၼသိၵႃႇရၵေႃႈ ပဵၼ်တူဝ်ၼၼ်ႉၼႃႇ။ သဵၼ်ႈတၢင်းသၢႆၵၢင်ၵေႃႈ မိူၼ်ၼင်ႇၵူၼ်းႁေႃႈလေႃႉ၊ ၶဵင်ႈၼႃႇၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်း ဢဝ်သတိႁႅင်း။ ယွၼ်ႇယၢၼ်းၼႃႇၵေႃႈ ဢဝ်ဝူဝ်းဝႃႈ၊ ပေႃးဢဝ်ဝူဝ်းဝႃႈၼႆ ပေႃးမၼ်းႁၼ်ၼမ်ႉ ၶႂ်ႈၵိုတ်းၵိၼ်ၼမ်ႉ၊ ႁၼ်ယိူဝ်ႈႁၼ်ယႃႈ ၶႂ်ႈၵိုတ်းၵိၼ်ယိူဝ်ႈၵိၼ်ယႃႈ၊ ႁၼ်ၵေႃႉႁၼ်ၵူႈ ၶႅၼ်းႁၢႆႉဢႃႈ မၼ်းၶႂ်ႈၵႂႃႇဢဝ်ဢႃႈ။ ပေႃးၸဝ်ႈမၼ်းထိင်းလီလီ ဢဝ်သၢႆၸိူၵ်ႈယၢပ်ႇဝႆႉလီလီၵေႃႈ တေႃႈၼင်ႇမၼ်းၵႂႃႇသဵၼ်ႈတၢင်းသိုဝ်ႈသိုဝ်ႈၼႆႉ ပေႃးပွႆႇၸိူၵ်ႈပွႆႇၶွၼ်ႉၼႆႉ ဢမ်ႇလႆႈဢႃႈ၊ မၼ်းၶႂ်ႈၵိုတ်းတိၵ်းတိၵ်းလူး။ တေလႆႈၸၼ်ၶဵင်ႈၶဵင်ႈဢႃႈလႄႈ ထိင်းၸိူၵ်ႈလီလီ ၼင်ႇႁိုဝ်လႄႈ မၼ်းတေသိုပ်ႇၵႂႃႇဝႆးဝႆးၼႆ တေလႆႈဢဝ်ၶွၼ်ႉၽၢတ်ႇမၼ်းၼႃႇ။ တႃႇတေဢဝ်ၶွၼ်ႉၽၢတ်ႇၼၼ်ႉ ပဵၼ်ႁိုဝ်လႃႇ။ မိတ်ႉသႃႇတိတ်ႉထိ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မိတ်ႉသႃႇသင်ႇၵပ်ႉပၼႆႉ ႁၼ်ပေႃးၼၼ်ၵေႃႈ ၼိုင်ပၼ်လႄႈ ၶၢႆႉပၼ်လႄႈ ယၢႆႈပၼ်လႄႈ ပိုတ်ႇတႃပၼ်လႄႈ မိုၼ်းတႃပၼ်လႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈၼႆႉ မႆႈပူၼ်ႉတီႈၼႃႇ ၵတ်းပူၼ်ႉတီႈၼႃႇ ဢူၼ်ပူၼ်ႉတီႈၼႃႇ။ ဢၼ်ၼႆႉပဵၼ်လွင်ႈတၢင်းဝူၼ်ႉၽိတ်း ႁၼ်ၽိတ်းသဵင်ႈသဵင်ႈ။ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ်။ လွင်ႈတၢင်းဝူၼ်ႉၽိတ်းႁႃႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ ၵွပ်ႈပိူဝ်ႈႁဝ်း ၼိုင်ႈ သတ်ႉထႃႇ တီႈဝႃႈမႃးမိူဝ်ႈၸဝ်ႉ၊ သွင် ဝီႇရိယ။ ဝီႇရိယၼႆႉ ပွင်ႇဝႃႈ ဢထိထၢၼ်ႇၼႃႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေသိုပ်ႇၵႂႃႇတိၵ်းတိၵ်း။ ၸႂ်မၼ်းႁပ်ႉၵေႃႈတိူင်းမၼ်း၊ ၵူၺ်းၵႃႈ လၢႆးဝၢင်းႁဝ်းၼႆႉ ယႃႇပေၼိုင်ၵေႃႈယဝ်ႉ။ ပေႃးႁဵတ်းၸိူင်ႉၼႆ တိၵ်းတိၵ်းၼႆႉ ဝၼ်းၼိုင်ႈ ႁဝ်းတေႁူႉ ဢရသႃႇမၼ်းမႃး။ ၵွပ်ႈပိူဝ်ႈမၼ်းလၢင်ႉပွတ်ႈသုၵ်ႈသီ ၼႂ်းတူဝ်ၼႂ်းၸႂ်ႁဝ်းလႆႈ။ တႃႇဢၼ်တေပွတ်ႈသုၵ်ႈသီလႆႈၼႆႉ ပေႃးႁဝ်းဢမ်ႇၵၢၼ်ႉမၼ်းယဝ်ႉၼႆၸိုင် မိူၼ်ႁဝ်းပဵၼ်ၵူၼ်းၵႃႉၶၢႆဢႃႈ၊ ပေႃးႁဝ်းၵႃႉဢဝ်ၼႆ တီႈၵႄႇသုတ်းမၼ်းၼႆႉ ႁဝ်းၵေႃႈလႆႈဢလၢင်း။ ပေႃးႁဝ်းမီးၸႂ်တူဝ်းတွၼ်းမႃးလိူဝ်ၵဝ်ႇ ဢၼ်ႁဝ်းဢမ်ႇယၢမ်ႈႁဵတ်းလႆႈၵေႃႈ ႁဵတ်းလႆႈမႃး၊ ဢၼ်ႁဝ်းဢမ်ႇယၢမ်ႈၼင်ႈလႆႈၵေႃႈ ၼင်ႈလႆႈမႃး၊ ၼၼ်ႉပဵၼ်ၼမ်ႉမျၢတ်ႈႁဝ်း။ မၼ်းၵေႃႈသမ်ႉသႃႇ ၼီႈၵဝ်ႇၵေႃႈဢမ်ႇမီး ၼီႈမႂ်ႇၵေႃႈဢမ်ႇမီး၊ ဢလၢင်းၵေႃႈမီးဝႆႉသေႇသေႇ၊ သမ်ႉမီးၼမ်ႉမျၢတ်ႈထႅင်ႈၵေႃႈ ယူႇတီႈလႂ် သဝ်းတီႈလႂ်ၵေႃႈ သိူဝ်းသႃႇၸႂ်ဢဝ်။ ၵၢၼ်ႁဵတ်းတြႃးၼႆႉၵေႃႈ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ႁႂ်ႈမၼ်းၼႄႁၢင်ႈၼႄတူဝ် ႁႂ်ႈမၼ်းႁူႉၼမ်ႉႁူႉတူဝ်ၵႂႃႇ တီႈတႄႉမၼ်း တီႈတႄႉမၼ်းပဵၼ်မဵဝ်းတီႈဢၼ်မၼ်းလိုၵ်ႉလမ်ႇၵမ်ႇၽီႇ။ ပေႃးမၼ်းမႃးႁဵတ်းမႃးၸၢင်ႈတိုဝ်းၵမ်ၼႆ မၼ်းဢမ်ႇႁူႉ။ ထွမ်ႇဢဝ်လၢႆလၢႆ တူၺ်းဢဝ်လၢႆလၢႆလႄႈ မၼ်းမႃးၸၢင်ႈတူၺ်းၵေႃႈ မၼ်းဢမ်ႇႁူႉလီၼၼ်ႉၼႃႇ။ လွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ၼႆႁႃႉ ဢထိထၢၼ်ႇႁဝ်း ယႃႇပေႁႂ်ႈလူႉ။ သမ်ႇမႃႇသတိ ဢိၼ်ႇတရိ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉသေႇသေႇ။ ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ် မၼ်းပဵၼ်ၵၢၼ်တူဝ်ႁဝ်း။ ဢမ်ႇၸႂ်ႈဝႃႈ ဢၼ်ႁဝ်းဝူၼ်ႉတၢင်းလင်တၢင်းၼႃႈၼႆႉ မၼ်းမီးတႄႉ။ ဢၼ်မၼ်းမီးတႄႉယူႇမိူဝ်ႈလဵဝ်ၼႆႉ တီႈလူမ်းထူၺ်ႈၸႂ် ယင်းတိုၵ်ႉမီးယူႇၼႆႉ တိုၵ်ႉဢၼ်ၼင်ႈယူႇ တိုၵ်ႉႁၼ်ၸဵပ်းႁၼ်ၵႅၼ်ႇယူႇၼႆႉ ဢၼ်ၼႆႉပဵၼ်သဵတ်ႈၸႃႇတြႃး တီႈမၼ်းပဵၼ်ပတ်ႉၸုပၼ်ႇ တီႈဢၼ်မၼ်းမီးတႄႉ။ သမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်။ ဢမ်ႇၸႂ်ႈဝႃႈ ၵုမ်ႇၵႃႈၽိုၼ်ႉၼိုင်ၼိုင် တူင်ႉတူင်ႉၶၢႆႉၶၢႆႉလၢႆႈလၢႆႈ ၽိုၼ်ႉၵႂႃႇၽိုၼ်ႉမႃး ဢမ်ႇၸႂ်ႈၼႆႉ။ ၶိုဝ်းႁဝ်းမီးလွင်ႈတၢင်း တူဝ်မၼ်ႈၸႂ်မၼ်ႈ ပဵၼ်သင်ၵေႃႈယဝ်ႉ တီႈတင်ႈမၼ်ႈၼႆလႄႈ သိုပ်ႇၶၢဝ်းတၢင်းၵႂႃႇ။ ၵမ်းၼႆႉ လွင်ႈပိင်ႇၺႃႇ တီႈလႆႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈ တီႈလႆႈႁၼ်ဢၼ်မၢၼ်ႇမႅၼ်ႈၼႆႉ ဝူၼ်ႉဢၼ်မၢၼ်ႇမႅၼ်ႈၸွမ်းၵႂႃႇ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။